မိူင်းပွတ်းဢွၼ်ႇတႆးၵေႃႉလီတွၼ်ႈ မဝ်းတေႃႇမဝ်း မၢႆ 2။ ၶဝ်ဝၼ်းၶိုၼ်ႈမိူဝ်းတၢင်းၼႆႉၵႂႃႇ တၢင်းဝၼ်းၼမ်ႉတူၵ်းၼႆႉၵႂႃႇ ၵႂႃႇၼႆႉ မႃးသီႇမၢၵ်ႇ လႆႈလီၵႃႈၼႆႉ။ ႁႂ်ႈၼၵ်းဝႆႉၵႃႈၼႆႉဝႃႈ ၵဝ်ၸၢင်ႈၶဝ်ႈၵႂႃႇၼၼ်ႉဝႃႈ။ ဢၢႆႈ ပူႇၵၢင်ႉႁဝ်း ၸႂ်ႉႁဝ်းမႃး ပႂ်ႉၺွပ်းၵူၼ်းသူႇယႃႈၼႆႉ ပၼ်မႃးလဝ်ႈၵေႃႈ ဢမ်ႇပၼ်ၵႃႈၽၵ်းၵပ်းဢႃႈၼေႃႈ။ ဢိူဝ်ႈ တႄႉ တႄႉ။ ပေႃးၵူၼ်းသူႇယႃႈမႃး တေႁိုဝ်။ ၼႆႉ မႆႈႁႃႉၼႆႉ ဢုပ်ႇပၼ် ဢုပ်ႇပၼ်ၼႆႉ။ ႁဵတ်းၼၼ်ၼႃႇ။ ၼႃႇ သမ်ႉ ၵူၺ်းၵႃႈ ၵႃႈၽၵ်းၵပ်းလဝ်ႈႁႃႉၼႆႉ မႃး ၵဝ်တေၶိုင်ၵူၺ်း ၵႃႈၽၵ်းၵပ်းလဝ်ႈႁႃႉ မႂ်းပႆၵမ်း။ ဢေႃႈ မႃးၸွမ်းၵဝ်လူး တေႃႇမႂ်းလူး ပႃးၵူၼ်းမႃး ဢိူဝ်ႈ ၵမ်းၶမ်ႈၵူဝ်ႁႃႉ ဢိူဝ်ႈ ၼၼ်ႉ။ ၵႂႃႇ ၵႂႃႇ ပႆ ပႆ လူး။ ႁိူၺ်း မႃး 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 မႃးၼႆလူး။ ယႃႇ ယႃႇ။ ပူႇၵၢင်ႉႁဝ်း ၸႂ်ႉႁဝ်းမႃးပႂ်ႉၺွပ်းၵူၼ်းသူႇယႃႈဝႃႈၼႆ။ ဢိူဝ်ႈ ၽႂ်သူႇယႃႈ ႁဝ်းၸမ်သူႇလူး။ ၵူၼ်းသူႇယႃႈၼႆႉ ၼႂ်းထူင်မၼ်းမီးယႃႈႁူဝ်ၶႆႈဝႆႉသေႇသေႇ။ ပေႃးၼႂ်းထူင်မၼ်းမီးယႃႈႁူဝ်ၶႆႈၼႆ ပဵၼ်ၵူၼ်းသူႇယႃႈဢႃႈ။ ၸႅတ်ႈတူၺ်း ၵူၼ်းၼၼ်ႉ ပေႃးဢမ်ႇ ၸႅတ်ႈတူၺ်း။ မႃး မႃး။ မီးသင်ၼႂ်းထူင်ဢႃႈ။ မႃး။ သုမ်ႇႁူဝ်ပၵ်းပိူင်ပိူၼ်ႈၼႆႉ လူတ်ႉၼိုင်ႈလမ်းၼႆႉ ပိူၼ်ႈပၼ်ၶီႇသၢမ်ၵေႃႉ။ ဢိူဝ်ႈ တူၺ်းလူး ၼႃႈႁဝ်းၼႆႉ ယႃႇၵူၼ်းမႃးလဝ်ႈ ႁႂ်ႈၶီႇလူတ်ႉသၢမ်ၵေႃႉၼႃႇ။ ၵေႃႈပႆလႄႈ ၼႃႈတီႈလိၼ်ၵွၼ်ႇၼႃႇ။ ႁဝ်းထူဝ်းမႃးၼႃႇ ၶႂ်ႈႁူႉၵေႃႈ။ ႁဝ်းထူဝ်းၵေႃႈ တၼ်းမႃးလၢင်းၼႃႈၼႆႉ ႁဝ်း ဢိူဝ်ႈ တႄႉၶႃမၼ်းၼႆႉ တႄႉၶႃမၼ်းၼႆႉ မႃးၸုၵ်းၼႆႉ။ တႄႉၶႃမၼ်းၼႆႉ မႃး။ ဢၢႆႈၵေႃႈ တႄႉၶႃမၼ်း မႂ်းၵေႃႈထၢမ်ႁႃၼႃႇ ဢၢႆႈ မႂ်းယႃႇပေယွင်ႈၸိူင်ႉ မႂ်းၵႆႈဢဝ်ၵူပႆလႆႈၵူၺ်း။ မႂ်းၵႂႃႇလႆႈႁႃႉ ဢၢႆႈ။ မႃး။ ၵေႃႈပိူၼ်ႈတေၸႅတ်ႈႁဝ်းၼႃႇ။ ၸုၵ်း ၸႅၼ်ႇၵၼ်။ ၼႃႇ။ တူဝ်လႅပ်ႈ ၼႆႉ တူဝ်လႅပ်ႈမၼ်းၽိတ်းၼၼ်ႉၼႃႇ။ တူဝ်လႅပ်ႈမၼ်းလႅပ်ႈၸိူင်ႉၼႆလႄႈ။ မၼ်းလႅပ်ႈၸိူင်ႉၼႆၵေႃႈဝႃႈၼႆ။ ဢိူဝ်ႈ ၸႂ်ႈတႄႉၵေႃႈ ၼွၼ်းလႅပ်ႈၽႂ်လႅပ်ႈမၼ်းၼၼ်ႉၼႃႇ ၼႆလႅပ်ႈႁၢင်ႈသူယဝ်ႉဝႃႈ။ ၸုၵ်းသိုဝ်ႈသိုဝ်ႈ။ ယႃႇမၼ်းၵူဝ်ငူဝ်ၵၢင်ႇၵၢင်ႇၼႆႉၼႃႇ ၸုၵ်းသိုဝ်ႈသိုဝ်ႈ။ တူဝ်ၵေႃႈလႆႈလႅပ်ႈၸိူင်ႉၼႆဢႃႈ။ ႁဵတ်းၼႆ ႁဵတ်းၼႆ။ မႃးလႄႈ ပေႃးသူသူႇယႃႈၼႆ ဢၢႆႈၼႆႉ တေၶွၼ်ႉထုပ်ႉ။ ၵေႃႈမႃးၵူၺ်း။ ၵဝ်ၸႅတ်ႈတူၺ်း။ ၸႅတ်ႈတူၺ်း ၸႅတ်ႈတူၺ်း။ ၸႅတ်ႈတူၺ်း။ ၸႅတ်ႈတူၺ်းဢၼ်ၼႆႉ ၸႅတ်ႈတူၺ်းဢၼ်ၼႆႉ။ ဢလူဝ်းဢိူၺ်း ၵဝ်ၼႃႇ မီးႁၢင်ႈဝႆႉ မႃးၸႅတ်ႈၵဝ်ၼႆႉ။ ၸႅတ်ႈ။ ယႃႇႁူဝ်ၶႆႈ မၼ်းတေႁိုဝ်လႄႈ။ မၼ်းႁိုဝ်ၸႃႉၼႆ ပိူၼ်ႈပဵၼ် ၼႆႉၵေႃႈ မၢတ်ႈၵူင်ႇတိၼ်မၢႆၽၢင် ဢၼ်ဝႃႈၼၼ်ႉၼႃႇ။ မၼ်းလႆႈပဵၼ်ၶႅပ်းမၢႆၽၢင်တူဝ်ၵေႃႈၼႆ။ ဢေႈ ၼႆႉ တိုဝ်းမၼ်းတႃ မၼ်းတိုဝ်းမၼ်းတႃတူၺ်း။ ဢိူဝ်ႈ ပႂ်ႉတူၺ်းလႄႈ ပႂ်ႉတူၺ်းလႄႈ တိုဝ်းမၼ်းတႃ ပႂ်ႉတူၺ်း။ ဢၼ်ၼႆႉၵေႃႈ မိူၼ်ၵၼ်ယဝ်ႉၼႆ။ ၼႆႉၵေႃႈ လႆႈၸွင်ႇဝၼ်း။ ဢူဝ်ႈ ဢိူဝ်ႈ ပေႃးတိုဝ်းမၼ်းတႃႁႂ်ႈၼၼ်ႉၼႆ မိူၼ်ဢိူဝ်ႈ။ ဢိူဝ်ႈ ၼၼ်ႉလႃႈ။ ဢေႃႈ မႃးပူၼ်ႉၼၼ်ႉၵေႃႈ ၵဝ်တိုဝ်းၶိုၼ်းၵမ်း။ ၼၼ်ႉလႃႈ။ ႁႂ်ႈႁၢင်ႈ မီးလၢႆဢၢႆႈ မႃးႁႃတႅၵ်ႈၵၼ်တူၺ်းၼေႃႈ။ ဢၼ်ၼႆႉၵေႃႈ မိူၼ်ၼေႃႈဝႃႈ။ ႁိူၺ်း မၼ်းၸႂ်ႈလၢႆးမၼ်း ယႃႇႁူဝ်ၶႆႈလီလီမၼ်းၼႃႇ။ ဢၢႆႈ ႁႂ်ႈႁၢင်ႈ မႆႉၽၢင်ၶိုၼ်းၼႆႉ မိူၼ်ၵၼ်ၵႄႈလႃႈ။ ၵႂႃႇယူႇဝၢၼ်ႈလဵဝ်ၵၼ်လႄႈ။ ၵႂႃႇယူႇဝၢၼ်ႈလဵဝ်ၵၼ်ၼႃႇ။ ၵႂႃႇယူႇဝၢၼ်ႈလဵဝ်ၵၼ်လႄႈ။ ႁႂ်ႈၶိုၼ်းပေႃးမိူဝ်ႈလဵဝ်ၵၼ်ၼႃႇ။ ဢိူဝ်ႈ ၵေႃႈမိူဝ်ႈႁဵတ်းမိူဝ်ႈလဵဝ်ၵၼ်လႄႈ။ မိူဝ်ႈႁဵတ်းမိူဝ်ႈလဵဝ်ၵၼ်ၼႃႇ။ ဢေႃႈ ဢိူဝ်ႈ မႃး ဢဝ် မိူၼ်ၼႃႇ မိူၼ်ၼႃႇ။ မိူၼ်ၼႃႇ ဢိူဝ်ႈ။ မႃး ဢၢႆႈၵဝ် ၶျွၵ်ႉမိုဝ်းၼူၼ်ႉ။ လူဝ်ႇဝႆႉ ၵမ်ႈၽီႈႁႃလႆႈမႃး ၶျွၵ်ႉၵေႃႈလႆႈ။ ပေႃးၼၼ် ပေႃးၼၼ် သူမိူဝ်းလႅဝ်း။ မိူဝ်းလႅဝ်းၼႆႉ။ ၵူၺ်းၵႃႈ ပေႃးၶိူဝ်ပေႃႉဝႆၽၢင် ဢမ်ႇၼၼ် မၢတ်ႈၽွင်ႇတိၼ်ပွၵ်ႈၼႃႈၼႆႉ ၶိူဝ်ယႃႇပေတဝ်ႈၵေႃႉႁူဝ်ႁဵတ်းၼႆ။ လႄႈ လႄႈ ယဝ်ႉၵေႃႈ ပူတ်းမၢၼ်ႇတႃႁေ လႄႈ မိူဝ်း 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 လူတ်ႉၶိူင်ႈၼိုင်ႈလမ်းၼႆႉ ပိူၼ်ႈပၼ်ၶီႇသၢမ်ၵေႃႉ။ မိူဝ်း ဢဝ်မိူဝ်း ဢၢႆႈ မိူဝ်း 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 ဢဝ်သူမိူဝ်းလႃႈ။ မိူဝ်း လူတ်ႉၶိူင်ႈၼႆႉ ဢၢႆႈ လူတ်ႉၶိူင်ႈမၼ်း ဢဝ်ဢၢႆႈလႄႈ မႂ်းၶပ်ႉလႆႈဢၢႆႈ ပၼ်ၶဝ်ဝႆႉလႃႈ ပၼ်ၶဝ်ဢၢႆႈ ႁႂ်ႈမၼ်း ၶပ်ႉလႆႈ ပၼ်ၶဝ် ၶဝ်မႃးပၼ်ၶဝ်လႄႈ တႃႇမိူဝ်း ႁႃႉ ပၼ်ၶဝ် မၼ်းၸႂ်ႈလူး ဢဝ် လူတ်ႉသမ်ႉ တေလႆႈထူဝ်းလူတ်ႉၶိူင်ႈ မိူဝ်းသူင်ႇၶူးႁေႁႃႉ။ ဢိူဝ်ႈ ထူဝ်း ဢဝ်ထူဝ်းမႃးလႄႈ မႂ်းဢၢႆႈဢိူဝ်ႈ မႂ်းဢၢႆႈၵေႃႈ ၵဝ်ၵေႃႈ ႁဝ်းၼႆႉ ႁဝ်းပဵၼ်ႁၢၼ်ၼႆႉ ႁဝ်းပႂ်ႉဢဝ်တြႃး ၵူၼ်းသူႇယႃႈၼႆႉ ဢိူဝ်ႈ ၵိၼ်လဝ်ႈဢမ်ႇလႆႈ ႁဝ်းၼႆႉ။ ႁဝ်းပဵၼ်ၵူၼ်းၵိၼ်လဝ်ႈဝႆႉ ႁဝ်းဢမ်ႇၸႂ်ႈၵူၼ်းသူႇယႃႈ။ ႁဝ်းၼႆႉ ဢမ်ႇၵိၼ်လဝ်ႈလႆႈ။ ဢိူဝ်ႈ ဢဝ်ၵႂႃႇ ဢဝ်ႁႄႉ ႁဝ်းဢမ်ႇ ၶႂ်ႈၵိၼ်လဝ်ႈ ၵိၼ်လဝ်ႈၼႆႉၼႆႉ။ သူမဝ်းလဝ်ႈယူႇ။ မဝ်း။ မဝ်းယူႇ။ မဝ်း။ တူၺ်းၼႃႈသူ မိူၼ်ၵူၼ်းမဝ်းလဝ်ႈဝႆႉလႃႈ။ ပဵၼ်မဝ်း ၼႆႉ ပဵၼ်မဝ်း။ မဝ်း။ မႃးထူဝ်းၸွႆႈလႃႈ။ တူၺ်းၼႃႈဝႃႈ။ မႃး။ ဢိူဝ်ႈ မိူဝ်း။ ၽႂ်ဝႃႈ ႁဝ်းပႆၺွပ်းၵူၼ်းသူႇယႃႈၼႆႉ မိူဝ်း။ ႁဝ်းသူႇယႃႈ ႁဝ်းၵိၼ်လဝ်ႈဝႆႉ။ ၶွပ်ႈၸႂ်ထိုင်ၽူႈၵမ်ႉထႅမ်ပၼ်ႁႅင်း လၢၼ်ႉသၢႆဝၼ်းလႅင်း ၸွႆႈထႅမ်မႃးႁႅင်းငိုၼ်း တွၼ်ႈတႃႇတေဢိတ်ႇပပ်ႉယွမ်ႉသီ တွၼ်ႈပၼ်လုၵ်ႈဢွၼ်ႇႁူင်းႁဵၼ်းပၢင်သွၼ်လိၵ်ႈတႆးၶၢဝ်းမႂ်ႇ ၼႂ်းပီ 2018 တွၼ်ႈတႃႇငိုၼ်း 100,000 ပျႃး။ ၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် လႆႈၸႂ်ၸိူင်းပွတ်းဢွၼ်ႇ တႆးၵေႃႉလီႁဝ်းၶႃႈၼႆႉ ပေႃးဝႃႈၼႆၸိုင် ၶဝ်ႈမႃးတီႈ ယူႇထုပ်ႉ တႆးၵေႃႉလီ သျၢၼ်းမူဝ်ႇဝီႇ ၼႆၶႃႈဢေႃႈ။ ယဝ်ႉၵေႃႈ တဵၵ်း သပ်ႉသၶရၢႆႉ တႂ်ႈၼႆႉၶႃႈ။ ဢမ်ႇၼၼ် သင်ၸႂ်ႉဝႆႉလိၵ်ႈထႆးၼႆၵေႃႈ ၵူတ်းတိတ်းတၢမ်းလႆႈၶႃႈ။ တႆးၵေႃႉလီ သျၢၼ်းမူဝ်ႇဝီႇ ယိၼ်းလီႁပ်ႉတွၼ်ႈ။ လၢၼ်ႉသၢႆဝၼ်းလႅင်း ဢမ်ႇၼၼ် ၸၢႆးလႃႉၵျေႃႇ ၼၢင်းယဵၼ် ပဵၼ်လၢၼ်ႉၶၢႆသၢင်ႇၵၢၼ်း ပရိၵ်ႈၶလႃႇ ယႃႈယႃတႆး ပပ်ႉတႆးၵူႈၸိူဝ်ႉၸိူဝ်ႉ မၢႆလၢၼ်ႉ 37 38 ႁူင်းၵမ်ႉၵေႃႇ ၵၢတ်ႇလူင်ဝဵင်းလႃႈသဵဝ်ႈ မၢႆႁိူၼ်း 1172 ၼႂ်းၵႄႈ 17 18 သဵၼ်ႈတၢင်း 40 ပွၵ်ႉ 5 ဝဵင်းလႃႈသဵဝ်ႈ။ ၵပ်းသိုပ်ႇလႆႈတီႈ 082 23806 ၵိင်ႇၽႄ 145 082 30907။ လိူဝ်သေၼၼ်ႉ မီးထႅင်ႈ 095 262231၊ 095 278226၊ 094 0374 9553 ၼႆတီႈၶႃႈဢေႃႈ။